ဢေႃႈ တေႃႈလဵဝ်သမ်ႉပဵၼ်ႁိုဝ်ဝႆႉၶႃႈလႃႇ ဝၢႆးၵိၼ် ဢၼ်ယႃႈယဵဝ်ႈၸဵမ်လုင်းၶမ်းမႃး မႃးသွင်တဝ်ႈ ဢၼ်ပႅၵ်ႇပိူင်ႈၼၼ်ႉ။ လွင်ႈယဵဝ်ႈတႄႉ ၶႂ်ႈဝႃႈၶိုၼ်ႈပွၵ်ႈၼႆၶႃႈဢေႃႈ။ တင်းဝၼ်း တင်းဝၼ်းၼႆႉၵေႃႈ ႁဝ်းဝႃႈ တင်ႈတႄႇ 6 မူင်းၸဝ်ႉ ထိုင် 6 မူင်းၵၢင်ၶမ်ႈၼႆႉ မၢင်ဝၼ်းၼႆႉ ၶႃႈထၢမ်မွၵ်ႈသၢမ်ပွၵ်ႈ ႁိုဝ် ၸိူင်ႉၼႆဝႆႉၶႃႈၼႃႇ၊ မၢင်သီႇပွၵ်ႈၼႆႉၶႃႈ ၵေႃႈဢမ်ႇပေႃးလႆႈၼပ်ႉလီလီ ဢမ်ႇၵိုၼ်းႁႃႈပွၵ်ႈ ႁႃႈပွၵ်ႈၶႃႈ။ ၵၢင်ၶိုၼ်းၼႆႉ ဢမ်ႇပေႃးၼမ်ဢႃႈၼေႃႈ။ ၵၢင်ၶိုၼ်းၼႆႉ လိူဝ်ပွၵ်ႈလဵဝ်ၶႃႈ မိူဝ်ႈလဵဝ်။ ဢေႃႈ မိူဝ်ႈတၢင်း ၸဵတ်းထိုင်ပႅတ်ႇပွၵ်ႈၵွၼ်ႇ။ ဢဝ် ၸဵတ်းထိုင်ပႅတ်ႇပွၵ်ႈ မိူဝ်ႈၼၼ်ႉၼႆႉ မိူဝ်ႈၽွင်းယၢမ်းလိူတ်ႈၶႃႈ ထိုင် 300 ၼႆၶႃႈၼႆႉ။ ဢူဝ်ႈ လူႇ ၶႃႈ လူႇ ပႆႇႁူႉဝႃႈ ၸဝ်ႈၵဝ်ႇပဵၼ်တၢင်းပဵၼ်ယဵဝ်ႈၸဵမ်ၶႃႈၼႃႇၼေႃႈ။ ၶႃႈၵေႃႈ ၵိၼ် တၢင်းၵိၼ်တီႈဝႃႈ လႆႈတီႈႁဝ်းမၵ်ႉ လႆႈတီႈႁဝ်းၵျိူၵ်ႈသုင် ၸိူင်ႉၼႆၵေႃႈ ၶႃႈၵေႃႈၵိၼ် ပႅပ်ႇႁူဝ်ပၢၵ်ႇတဵမ်မၼ်းၶႃႈၼႃႇၼေႃႈ။ ဝႃႈတေပဵၼ်ၶဝ်ႈၼဵဝ် ၶဝ်ႈၶူဝ်ႈ ၶွင်ၶူဝ်ႈ ၶွင်ယၢင်ႇတီႈႁဝ်းၵျိူၵ်ႈၵိၼ်ၼၼ်ႉၶႃႈ ၶွင်ဝၢၼ်ၶွင်ၸဵမ်ၼႆႉၵေႃႈ တိုၼ်းဝႃႈမီး ၵၢၼ်တီႈဝႃႈ ဢဝ်ဢၼ်ဝႃႈ ပေႃးဝႃႈ